ဢဝ် မႂ်ႇသုင်ၶႃႈ လၢႆးသၢင်ႈ Apple ID 2023 ၼႆႉၶႃႈၼေႃႈ။ ဢွၼ်တၢင်းသုတ်းၶႃႈ ႁဝ်းတွင်ႈမီးမၢႆၾူင်းၼိုင်ႈဢၼ်ၼႆႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ မႃးတဵၵ်းၵၼ်ၼႆႉၶႃႈ။ တဵၵ်းတၢင်းၼိူဝ်သုတ်းၼႆႉၶႃႈ။ ယဝ်ႉၵေႃႈ တဵၵ်းၵၼ်ၼႆႉၶႃႈၼေႃႈ။ လိူၵ်ႈတီႈ Create Apple ID ၼႆႉၶႃႈ။ ၶႃႈ ယဝ်ႉၵေႃႈ သႂ်ႇၸိုဝ်ႈ လႄႈၵေႃႈ ၼၢမ်းသၵုၼ်းၼႆႉၶႃႈၼေႃႈ။ လႄႈၵေႃႈ ဝၼ်းလိူၼ်ပီၵိူတ်ႇၼႆႉၶႃႈ။ ၶႃႈၸမ်သႂ်ႇဝႃႈ ၸိုဝ်ႈသၢႆးၼႆႉၶႃႈၼေႃႈ။ လႄႈၵေႃႈ SI လိူၼ်ပီၵိူတ်ႇၼႆႉ သႂ်ႇႁႂ်ႈဢသၢၵ်ႈမၼ်းမွၵ်ႈ 20 20 ပၢႆၼႆႉၶႃႈၼေႃႈ။ ပေႃးတၢမ်ႇၵႂႃႇ 20 ၼႆႉ ၵမ်းမၼ်းတေယၢပ်ႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်းၵၼ်ၼႆႉၶႃႈ။ တဵၵ်းၵၼ်ၼႆႉၶႃႈ။ ယဝ်ႉၵေႃႈ ၼႆႉႁဝ်းသႂ်ႇၸိုဝ်ႈမေးလ်ၶွင်ႁဝ်းၼႆႉၶႃႈၼေႃႈ။ ၶႃႈတေသႂ်ႇဝႃႈ သၢႆးၸၢႆးၼႆႉၶႃႈၼႃႇ။ SSAI သၢႆးၸၢႆးၼႆႉၶႃႈၼေႃႈ။ 01 ၶႃႈ။ ပႆႇယဝ်ႉၵေႃႈ ၵူတ်း ၶွၼ်ႇတီႇၼိဝ်း ၶႃႈ။ ၵူတ်း ၶရီႇဢဵတ်ႉ မေးလ် ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းတေသႂ်ႇ ၽၢတ်ႉဝိူတ်ႉ ၼႆႉၶႃႈၼႃႇ။ ၽၢတ်ႉဝိူတ်ႉၼႆႉ ႁႂ်ႈမၼ်းတင်ႈငၢႆႈငၢႆႈ ၶႃႈသႂ်ႇၸိူင်ႉၼႆၶႃႈၼေႃႈ။ S တူဝ်ယႂ်ႇ S တူဝ်လဵၵ်ႉၼႆႉၶႃႈ။ လႄႈၵေႃႈ တူဝ်လဵၵ်ႉ ႁူၵ်းတူဝ်ၼႆႉၶႃႈၼေႃႈ။ ပေႃးသႂ်ႇမွၵ်ႈၼႆႉ တေငၢႆႈၵႂႃႇၼႆႉၶႃႈ။ လိူၵ်ႈၵၼ်ၼႆႉၶႃႈ လိူၵ်ႈသႂ်ႇပိူဝ်းထူဝ်းၼႆႉၶႃႈၼေႃႈ။ ၶႃႈယူႇမိူင်းထႆး ပဵၼ် ထႆးလႅၼ်ႇ ၼႆႉၶႃႈၼေႃႈ။ ပဵၼ် +066 ၼႆႉၶႃႈၼႃႇ။ ဢေႃႈၶႃႈ ၼႆႉၶႃႈ။ လႄႈၵေႃႈ သႂ်ႇမၢႆၾူင်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးသႂ်ႇၵေႃႈ ပႂ်ႉၶေႃႈၵႂၢမ်း SMS ၶဝ်ႈမႃးၼႆႉၶႃႈၼေႃႈ။ တေမီးတူဝ်လဵၵ်ႉႁႃႈတူဝ်ၼႆႉၶႃႈ။ ႁဝ်းၵေႃႈသႂ်ႇတီႈၶဝ်သူင်ႇမႃးပၼ်ၼႆႉၶႃႈ။ ဢေႃႈၶႃႈ တဵၵ်းၵႂႃႇဢၼ်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉယဝ်ႉ ၼိုင်ႈၶၼ်ႈတွၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵူတ်းၵႃႈၼႆႉၶႃႈ။ တၢဝ်းလူတ်ႇ ဢၼ်လႂ်ဢၼ်ၼိုင်ႈၼႆႉၶႃႈၼေႃႈ။ ၵူတ်း ဢိၼ်ႇသတေႃး ၶႃႈ။ ၵေႃႈတေႁႂ်ႈႁဝ်းသႂ်ႇ ၽၢတ်ႉဝိူတ်ႉ တီႈႁဝ်းတင်ႈဝႆႉၼႆႉၶႃႈၼေႃႈ။ ၸိုင်ၶႃႈတင်ႈဝႆႉၵႆၶႃႈ။ ဢေႃႈၶႃႈ ပႆႇယဝ်ႉ တဵၵ်းၵႃႈၼႆႉၶႃႈ။ ဢၼ်ၼႆႉ တဵၵ်းၵႃႈၼႆႉၶႃႈၼေႃႈ။ လိူၵ်ႈပဵၼ် ထႆးလႅၼ်ႇ ၼႆႉၶႃႈၼေႃႈ။ ပေႃးယူႇမိူင်းထႆးၶႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်းၵႃႈၼႆႉ ႁႂ်ႈပဵၼ်သီၶဵဝ်ၼႆႉၶႃႈ။ ၵူတ်းၼႅတ်ႉတၢင်းၼိူဝ်ၼႆႉၶႃႈ။ ၵႃႈၼႆႉၼႆႉ ႁႂ်ႈႁဝ်းသႂ်ႇတီႈယူႇၼႆႉၶႃႈၼေႃႈ။ သႂ်ႇၸွမ်းၶႃႈၼႆႉၵေႃႈလႆႈၶႃႈ။ သႂ်ႇတီႈၶဝ်ႁႂ်ႈသႂ်ႇၼႆႉၶႃႈၼေႃႈ။ ဢမ်ႇတွင်ႈသႂ်ႇတင်းမူတ်းၵေႃႈလႆႈၶႃႈ။ ၸိူင်ႉၶႃႈယူႇၵဵင်းမႆႇၼႆႉၶႃႈၼေႃႈ။ သႂ်ႇၵဵင်းမႆႇ။ ဢၼ်ၼႆႉ ရႁတ်ႉပရႆသၼီးၼႆႉၶႃႈၼေႃႈ။ လႄႈၵေႃႈ သႂ်ႇပိူဝ်းထူဝ်းၼႆႉၶႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ယဝ်ႉၶႃႈၼေႃႈ။ ႁဝ်းမႃးၸၢမ်းလူတ်ႇတူၺ်းၼႆႉၶႃႈၼႃႈ။ ၶႃႈတေၸၢမ်းလူတ်ႇ TT ၶီးပွတ်ႉၼႆႉၶႃႈ။ လႄႈၵေႃႈ သႂ်ႇရႁတ်ႉၽၢၼ်ၶႃႈ။ ၵေႃႈလိူၵ်ႈ 15 ၼႃးထီးၼႆႉၶႃႈၼေႃႈ။ ၽၢႆႇၼႂ်း 15 ၼႃးထီးၼႆႉ ႁဝ်းဢမ်ႇတွင်ႈသႂ်ႇရႁတ်ႉၽၢၼ်ၶႃႈ။ ႁဝ်းလူတ်ႇဢီႈသင်ၵေႃႈ တဵၵ်းဢဝ်ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်ယၢဝ်းယၢဝ်းၶႃႈ။ ဢမ်ႇၶဝ်ႈၸႂ်ၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈၼႂ်းၶွမ်းမႅၼ်ႉၶႃႈ။ မႂ်ႇသုင်ၶႃႈ။